မႂ်ႇသုင်ၶႃႈ ဢမ်ႇႁိုင်သင်ၵေႃႈ တေသဵင်ႈပီယဝ်ႉၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၼေႃႈ ဝၢင်းၽႅၼ် တေၵႂႃႇလႄႇၵႂႃႇဢႅဝ်ႇ တီႈၼၼ်ႈတီႈၼႆႈ မၢင်ၸိူဝ်းၵေႃႈ ၵႂႃႇၸၢႆးယၢတ်ႈပီႈၼွင်ႉၶႃႈၼေႃႈ ၵိၼ်ၵျေႃႇလေႃႇၵွၵ်းၸွမ်းၵၼ်ၼႆၶႃႈၼႃႇ။ မၢင်ၸိူဝ်းၵေႃႈ ႁၢင်ႈႁႅၼ်းၶႃႈၼေႃႈ ၵႂႃႇသိုဝ်ႉသိူဝ်ႈၽႃႈ သိုဝ်ႉၶူဝ်းမႂ်ႇ သိုဝ်ႉတၢင်းၵိၼ်တၢင်းယမ်ႉ ၵႂႃႇၵၢတ်ႇ ၵႂႃႇတႂ်ႈ ၵႂႃႇၼိူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းဝူင်ႈဝၢင်းၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင် ၵူတ်ႇထတ်းမိူၼ်ၵၼ်ယဝ်ႉ ႁဵတ်းၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 12 ပီ 2025 ၼႆၶႃႈ။ တၢင်းႁူင်းပလိၵ်ႈမႄႈဝၢင်း ၸႄႈတွၼ်ႈၵဵင်းမႂ်ႇၶႃႈၼေႃႈ ၵေႃႈလႆႈတင်ႈလၢၼ်ႇၵူတ်ႇထတ်းၶႃႈၼႃႇ တီႈဝၢၼ်ႈၵၢတ်ႇၼႆၶႃႈဢေႃႈ။ လွင်ႈတၢင်းယိူင်းဢၢၼ်း ဢၼ်တေလႆႈၵူတ်ႇထတ်းၼႆႉတႄႉၵေႃႈ ပိူဝ်ႈတႃႇတေထတ်းႁႃၵူၼ်းတီႈႁဵတ်းဢမ်ႇၸွမ်းပၵ်းပိူင်မၢႆမီႈ ၼႂ်းၼၼ်ႉ ပိူၼ်ႈၼႆႉၵေႃႈ လႆႈတႅမ်ႈဝႆႉတႅၵ်ႇလႅင်းၶႃႈၼေႃႈဝႃႈ ထတ်းပႃးႁႅင်းၵၢၼ်လွမ်ၶဝ်ႈမိူင်း ႁႅင်းၵၢၼ်ဢၼ်ဢမ်ႇမီးဝတ်းဢမ်ႇမီးဝႂ်ၼႆၶႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၼႆ ထတ်းပႃးဝႃႈ ႁႅင်းၵၢၼ်ဢၼ်ႁေႃႈလူတ်ႉႁေႃႈၵႃးယူႇၼႆႉ ၸွင်ႇမီးဝႂ်ၶႂၢင်ႉႁေႃႈလူတ်ႉၵႃး ဢမ်ႇၼၼ် တီႈႁွင်ႉဝႃႈ ဝႂ်ၶပ်းၶီႇၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းပိုၼ်ၽၢဝ်ႇပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းဝႃႈ ပေႃးဝႃႈတေၵႂႃႇတႂ်ႈၵႂႃႇၼိူဝ် ၵႂႃႇသိုဝ်ႉသင်သေဢမ်ႇဝႃႈၼႆၶႃႈၼေႃႈ ၵေႃႈယႃႇလိုမ်းဢဝ်ဝတ်းဝႂ် ဝႂ်ၶပ်းၶီႇ လိူဝ်သေၼၼ်ႉၵေႃႈ သႂ်ႇပႃးမၢၵ်ႇႁူဝ်ႁႄႉၽေးၼႆၶႃႈၼႃႇ။ ႁႄႉလႄႈ ယႃႇပေလိုမ်းတူၺ်းၶႃႈၼႃႇ တီႈလူတ်ႉပီႈၼွင်ႉႁဝ်းၶႃႈၼၼ်ႉၼႆၶႃႈၼေႃႈဝႃႈ ဢၼ်ၸွင်ႇတေႃႇ ဢၼ်ဝႂ်ၶႂၢင်ႉ ၽရေႃးပေႃးမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆႁႃႉၼႆၶႃႈၼေႃႈ။ ၵမ်းမႃးဢမ်ႇသင်ႇထုၵ်ႇ ပေႃးဝႃႈၵႂႃႇယဝ်ႉၼႆ ပေႃးဝႃႈၺႃးၼႆ ၵူဝ်လႆႈယၢပ်ႇၽိုတ်ႇဝၢႆးလိုၼ်းၼႆၶႃႈၼေႃႈ။ ၵမ်းမႃးပီမႂ်ႇၼႆႉ ၵူဝ်ဢမ်ႇၵျေႃႇၼႆၶႃႈ။ ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈသေလႄႈ မႃးပိုၼ်ၽၢဝ်ႇပၼ်ၾၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၶုၼ် ၶႅပ်းႁၢင်ႈၽၢပ်ႈၸၢၵ်ႇ สภ.แม่วาง ၸႄႈတွၼ်ႈၵဵင်းမႂ်ႇၶႃႈ။ မႂ်ႇသုင်ၶႃႈ။